ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 21 လိူၼ်ထူၼ်ႈ 5 ပီ 2025 ၼႆႉ ၶွပ်ႈၶူပ်ႇ 67 ပီ ဝၼ်းၵေႃႇတင်ႈတပ်ႉသိုၵ်းၸိုင်ႈတႆးႁဝ်းၶိုၼ်ႈမႃးၼႆႉၶႃႈၼေႃႈ။ ၵႂႃႇၵႂႃႇမႃးမႃး ၶၢမ်ႈၶိုၼ်ႈမႃးႁၼ်ပပ်ႉဢၼ်ၼႆႉၶႃႈၼေႃႈ။ ပိုၼ်းမိူဝ်ႈသိုၼ်း ၵဵင်းတုင်ၼႆႉၶႃႈၼေႃႈ။ ၸၢႆးၶိူဝ်းလိူၼ် ၵဵင်းတုင်ၼႆႉၶႃႈၼေႃႈ။ ၼႆႉလႅပ်ႈတေပဵၼ် ၸၢႆးၶိူဝ်းလိူၼ် ၵဵင်းတုင် ၵေႃႈႁဵတ်းဢွၵ်ႇၶႃႈၼေႃႈ။ ပပ်ႉဢၼ်ၼႆႉၵေႃႈ ၶိုၵ်ႉၶႅမ်ႉတႄႉတႄႉၶႃႈ။ ၼႂ်းပၢၼ်ၸဝ်ႈၾႃႉႁဝ်းၶဝ် ၸိူဝ်းပုၼ်ႉ မီးမႃးမူတ်းမူတ်းၶႃႈၼေႃႈ။ ၼႆႉပဵၼ် ပပ်ႉၸၢႆးၶမ်းလၢဝ်ၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 20 ဝၼ်း 9 လိူၼ် ပီ 2019 ၼႆႉၶႃႈၼေႃႈ။ ပပ်ႉၸၢႆးၶမ်းလၢဝ် ၶွင်ၽၢၵ်ႇၸဝ်ႈသြႃႇဝတ်ႉၵႃႇၶမ်းၼႆႉၶႃႈၼေႃႈ။ ဝၢၼ်ႈႁိၼ်တႅၵ်ႇ ၸႄႈဝဵင်းမႄႈၽႃႉလူင် ဝဵင်းမႄႈၽႃႉလူင် ၸႄႈတွၼ်ႈၵဵင်းႁၢႆး ၸိုင်ႈထႆးၼႆႉၶႃႈၼေႃႈ။ ပိုၼ်းမိူဝ်ႈသိုၼ်း ၵဵင်းတုင် တႅမ်ႈ ၸၢႆးၶိူဝ်းလိူၼ် ၵဵင်းတုင်ၼႆႉၶႃႈၼေႃႈ။ ပပ်ႉဢၼ်ၼႆႉၵေႃႈ ၶႃႈႁဝ်းလႆႈဢၢၼ်ႇဢဝ် မၼ်းၶိုၵ်ႉၶႅမ်ႉတႄႉတႄႉၶႃႈၼေႃႈ။ ၶိုၵ်ႉၶႅမ်ႉတႄႉတႄႉ။ တပ်ႉသိုၵ်းမိူင်းလႃး တေႁိုဝ် တေၸႃႉပဵၼ်မႃး ပီႈၼွင်ႉထႆးၶဝ် ႁမ်ႉၸွႆႈတႆးႁဝ်း မီးမႃးၸိူင်ႉႁိုဝ်ၼႆ ႁဝ်းၶႃႈမႃးဢၢၼ်ႇတူၺ်းပပ်ႉၼႆႉယဝ်ႉၼႆ ၼမ်ႉၸႂ်ပီႈၼွင်ႉထႆးၶဝ်ၼႆႉ ၵႂၢင်ႈတႄႉတႄႉၶႃႈၼေႃႈ။ ၸွႆႈထႅမ်တပ်ႉသိုၵ်းမိူင်းလႃးၼႆႉ ဢမ်ႇၸႂ်ႈဝႃႈငၢႆႈငၢႆႈၶႃႈၼေႃႈ။ တေႃႇပေႃးထိုင်မႃးပဵၼ်တပ်ႉသိုၵ်းမိူင်းလႃး မိူဝ်ႈလဵဝ်ၼႆႉၶႃႈၼႃႇ။ ယဝ်ႉၵေႃႈ ပိူၼ်ႈ ပီႈၼွင်ႉထႆးၶဝ်ၵေႃႈ ပိူၼ်ႈၵေႃႈ ၶႂ်ႈႁႂ်ႈႁဝ်းလႆႈ မိူင်းတႆးလွတ်ႈလႅဝ်းၵွၼ်းၶေႃၼႆႉ ပိူၼ်ႈၶၢမ်ႇတုၵ်ႉၶၢမ်ႇယၢပ်ႇ ၶၢမ်ႇသဵင်ႈငိုၼ်းသဵင်ႈတွင်းႁေလႄႈ ပိူၼ်ႈၸွႆႈႁဝ်းၶႃႈ ပဵၼ်တႄႉပဵၼ်ဝႃႈၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈ သမ်ႉၵုမ်ႇၽိတ်းၵၼ် မၢင်ၵၼ်ႁေ ဢမ်ႇဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃလႆႈ သေလၢႆဢဵၼ်ႁႅင်း ပီႈၼွင်ႉထႆးၶဝ် တီႈပိူၼ်ႈၸွႆႈႁဝ်းၶႃႈၼေႃႈ။ ပိူၼ်ႈပဵၼ်ပေႃႈၵႃႉမႆႉ တီႈမိူင်းလမ်းပၢင်းၶႃႈၼေႃႈ။ ပိူၼ်ႈၸွႆႈတပ်ႉသိုၵ်းတႆးႁဝ်းၶႃႈၼႆႉ ငိုၼ်းမႁႃသၢၼ်ၶႃႈ။ ၼႂ်းပပ်ႉၼႆႉၵေႃႈ ၶႃႈဢၢၼ်ႇယဝ်ႉၶႃႈၼေႃႈ။ ၵူၺ်းၵႃႈ ၶႃႈပေႃးလိုမ်းၶိုၼ်းၽွင်းၶႃႈၼေႃႈ။ ၶႃႈဢၢၼ်ႇၸဵမ်မိူဝ်ႈပီ 2019 မိူဝ်ႈၸဝ်ႈသြႃႇႁဝ်းၶႃႈ ပၼ်ၶႃႈမႃးပုၼ်ႉၶႃႈၼေႃႈ။ ၼႆႉၵေႃႈ ၶႃႈႁဝ်းၵေႃႈ ယိၼ်းၸူမ်းဢဝ်ၵုင်ႇဢဝ်မုၼ် ၸဝ်ႈသြႃႇႁဝ်းၶႃႈၼေႃႈ။ မိူဝ်ႈလဵဝ် လုၵ်ႈႁဵၼ်းၶႃႈႁဝ်း ႁမ်ႉမႃးသွၵ်ႈႁႃႁၼ်ႁေ ၶဝ်ဢဝ်ၵႂႃႇဢၢၼ်ႇၶႃႈၼေႃႈ။ ၶဝ်ဢဝ်ၵႂႃႇဢၢၼ်ႇ ပေႃးဝႃႈ ၶႃႈသွၼ်ပၼ်လိၵ်ႈတႆးၶဝ် ပီၼႆႉ ၶဝ်တိုၵ်ႉႁႃမေႃဢၢၼ်ႇလိၵ်ႈတႆးမႃးၼႆ ၵမ်းၼႆႉ ၶဝ်ၵႂႃႇဢၢၼ်ႇပပ်ႉပိုၼ်းဢၼ်ၼႆႉၶႃႈၼေႃႈ။ ပဵၼ်ဢၼ်ၶိုၵ်ႉၶႅမ်ႉတႄႉတႄႉၶႃႈ။ ၶႃႈမႃးႁၼ်ၶိုၼ်းယဝ်ႉၼႆၵေႃႈ ယိၼ်းလီၸႂ်ၶိုၼ်းၶႃႈၼေႃႈ။ လီၸႂ်တႄႉတႄႉ။ ပီႈၼွင်ႉႁဝ်းၶဝ် ၸႃႉပဵၼ်ပီႈၼွင်ႉတႆးႁဝ်းၼႆႉ လူဝ်ႇဢွၼ်ၵၼ်ဢၢၼ်ႇပပ်ႉပိုၼ်းၼမ်ၼမ်ၶႃႈ။ ပိုၼ်းမိူဝ်ႈသိုၼ်းၵဵင်းတုင်ၼႆႉၵေႃႈ မီးတၢင်းႁူႉတၢင်းႁၼ်ၼမ်တႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပပ်ႉပိုၼ်း ပိုၼ်းၶိူဝ်းတႆးလႄႈ ပိုၼ်းမိူင်းတႆး ဢၼ်တီႈမႄႈၶူးၶိူဝ်းသႅၼ်ၶဝ်ႁဵတ်းဢွၵ်ႇမႃး ပပ်ႉယၢၼ်ၸိူဝ်းၼႆႉ ယဝ်ႉၵေႃႈ ၽႂ်ပဵၼ်ၽႂ်ၼႂ်းမိူင်းတႆးၸိူဝ်းၼႆႉၶႃႈၼေႃႈ။ ပပ်ႉၶိုၵ်ႉၶႅမ်ႉၸိူဝ်းၼႆႉၼႆႉ ႁဝ်းၶႃႈလူဝ်ႇလႆႈဢၢၼ်ႇၶႃႈ။ ပေႃးႁဝ်းဢၢၼ်ႇယဝ်ႉၼႆ ႁဝ်းတေႁူႉတီႈၵႂႃႇတီႈမႃးဝႃႈ ၸိူဝ်ႉၸၢတ်ႈၸိုင်ႈတႆးႁဝ်းၼႆႉ ပဵၼ်ၸိူင်ႉႁိုဝ်၊ ၵူၼ်းၶိူဝ်းတႆးႁဝ်းပဵၼ်ၸိူင်ႉႁိုဝ်ၼႆ တေႃႇထိုင်ဝၼ်းၼၼ်ႉထိုင်ဝၼ်းၼႆႉၼႆႉ တႆးႁဝ်းလႆႈၶၢမ်ႇတုၵ်ႉၶ ၶၢမ်ႇယၢပ်ႇ သုမ်းဝၢၼ်ႈသုမ်းမိူင်းမႃးၸိူင်ႉႁိုဝ်ၼႆ ႁဝ်းၶႃႈတေပွင်ႇၸႂ်။ ၼႆႉပဵၼ်ၸွမ်သိုၵ်းၼေႇဝိၼ်းၶႃႈၼေႃႈ၊ ၵေႃႉဢၼ်ႁႅမ်ၸဝ်ႈၾႃႉတႆးႁဝ်းၶႃႈတၢႆၼၼ်ႉၶႃႈၼေႃႈ။ ၼႆႉပဵၼ် ယိုတ်းဢဝ်မိူင်းတႆးႁဝ်း တင်းမူတ်းတင်းသဵင်ႈၼႆႉ ပဵၼ်ၵေႃႉၼႆႉၶႃႈ၊ ၸွမ်ႁၢၼ် ၸွမ်သိုၵ်းၼေႇဝိၼ်း။ ဢၼ်ၼႆႉသမ်ႉ တေပဵၼ်ၸဝ်ႈၼွႆႉသေႃးယၼ်ႇတႃႉ ၵေႃႉဢၼ်ၵေႃႇတင်ႈတပ်ႉသိုၵ်းၶိုၼ်ႈ ၸိုင်ႈတႆးႁဝ်းၶိုၼ်ႈမႃး မီး 68 67 ပီ ပီၼႆႉၶႃႈၼႃႇ။ ဢၼ်ၼႆႉ လုင်းသၢႆမိူင်းၼႆႉၶႃႈၼေႃႈ။ ၼႆႉၵေႃႉဢၼ်တႄႇၸႃႉငဝ်ႈငၢတ်ႈ တပ်ႉသိုၵ်းၸိုင်ႈတႆးၶိုၼ်ႈမႃး ၵွၼ်ႇတၢင်းသုတ်းသုတ်းၼၼ်ႉၶႃႈၼေႃႈ။ ၸဝ်ႈမႄႈၼၢင်းႁိူၼ်းၶမ်းၼႆႉ တိုၵ်ႉႁႃမႃးၵမ်းလိုၼ်းၼႆႉၶႃႈၼေႃႈ။ ၼႆႉၸဝ်ႈၵၢၼ်းၸဵတ်းၶႃႈၼေႃႈ၊ ၸဝ်ႈၵၢၼ်းၸဵတ်း မိူဝ်ႈၼုမ်ႇၶႃႈၼေႃႈ။ ၼႆႉၸဝ်ႈၵၢၼ်းၸဵတ်း ၸဝ်ႈၵၢၼ်းၸဵတ်းၼႆႉ ၼႃႈတႃမၼ်း ၶႂ်ႈမိူၼ်ၸဝ်ႈတႃႇဢူးဝႆႉၶႃႈၼေႃႈ။ ၸဝ်ႈတႃႇဢူးၸိူင်းလႅဝ်း။ ၼႆႉၸဝ်ႈသႅင်သိုၵ်းၶႃႈၼေႃႈ၊ ဢမ်ႇၼၼ် ႁွင်ႉဝႃႈၸဝ်ႈၵျႃႇၼုၶႃႈၼေႃႈ၊ ၸဝ်ႈသႅင်သိုၵ်း။ ၼႆႉၸဝ်ႈၶမ်းဝၼ်းၶႃႈၼေႃႈ၊ ၼႆႉၸဝ်ႈပိုၼ်းတႆးၼႆႉၶႃႈၼေႃႈ၊ ၸဝ်ႈပိုၼ်းတႆး။ ၼႆႉၸဝ်ႈပူဝ်ႇတေႇဝိင်ႇ တၢင်ႉယၢၼ်းၼၼ်ႉၼေႃႈ၊ ၸဝ်ႈပူဝ်ႇတေႇဝိင်ႇ ဢၼ်ၶဝ်ႈသိမ်းမိူင်းတၢင်ႉယၢၼ်းၼၼ်ႉၶႃႈၼေႃႈ။ ၼႆႉပူႇမွင်ႇ ဢၼ်ၼၼ်ႉၶႃႈၼေႃႈ၊ ပူႇမွင်ႇၼႆႉၶႃႈ ဢၼ်တီႈဝႃႈႁင်းၸဝ်ႈမႄႈၼၢင်းႁိူၼ်းၶမ်းၼႆႉ ၵႆႇမႄႈၶၼ်မိူင်းဢမ်ႇလႅင်း ဢၼ်ဝႃႈၼၼ်ႉ ၵေႃႉၼႆႉၶႃႈ ဢမ်ႇၸႂ်ႈၸဝ်ႈၵွၼ်းၸိူင်းၶႃႈၼေႃႈ။ မၢင်ၵေႃႉၵေႃႈ ၼႄသႂ်ႇၸဝ်ႈၵွၼ်းၸိူင်းဝႃႈ ၵႆႇမႄႈၶၼ်မိူင်းဢမ်ႇလႅင်း မႄႈယိင်းၼင်ႈတဵင်ႁီမႃး ႁဵတ်းလၢႆးလုၵ်ႉၽိုၼ်ႉၼႆႉ ဢမ်ႇလႆႈ ဢၼ်ဝႃႈ ပဵၼ်ၵေႃႉၼႆႉၶႃႈ ဢၼ်ၵေႃႉဝႃႈၼၼ်ႉၶႃႈၼႃႇ။ မၢင်ၵေႃႉ မၼ်းမႃးသႂ်ႇလၢႆးပၢႆႉသီၸဝ်ႈၵွၼ်းၸိူင်းဝႃႈ ဝႃႈၸဝ်ႈၵွၼ်းၸိူင်းဝႃႈၼႆႉ ဢၼ်တီႈႁဵတ်းတပ်ႉသိုၵ်း SSA မႃးမေႃႈဢၼ်ၼႆႉ ၼိုင်ႈ ၸဝ်ႈၵွၼ်းၸိူင်းၶႃႈၼေႃႈ၊ သွင် မၼ်းတေမီးယူႇသၢမ်တပ်ႉၸုမ်းၵူၺ်းၶႃႈ ဢၼ်ႁူမ်ႈပွင်ၵၼ်ႁဵတ်းၼႆႉ။ ပေႃးဢမ်ႇပႃးၸဝ်ႈၵွၼ်းၸိူင်းၼႆႉ ဢမ်ႇပဵၼ်ၶႃႈ SSA ၼႆႉၶႃႈၼႃႇ။ ၸဝ်ႈၵွၼ်းၸိူင်းၶႃႈ ပဵၼ်ငဝ်ႈပဵၼ်ၵၼ်း ၵေႃႉဢွၼ်တေႇ ၵေႃႉဢွၼ်တိုၵ်းသူၼ်းၼၼ်ႉ တေပဵၼ်ၸဝ်ႈမႄႈၼၢင်းႁိူၼ်းၶမ်းၶႃႈ။ ၸဝ်ႈမႄႈၼၢင်းႁိူၼ်းၶမ်းၼႆႉ တိုၵ်းသူၼ်းၸဝ်ႈၵွၼ်းၸိူင်းမႃးၶဝ်ႈႁူမ်ႈၶႃႈၼေႃႈ။ သင်ၸိူဝ်ႉဝႃႈ ၸဝ်ႈၵွၼ်းၸိူင်းမႃးၶဝ်ႈႁူမ်ႈၼႆၵေႃႈ တပ်ႉသိုၵ်း SSA ဢၼ်ဝႃႈၼၼ်ႉၵေႃႈ ဢမ်ႇပဵၼ်မႃးၶႃႈၼေႃႈ။ ၸဝ်ႈၶုၼ်မိူင်းမၢင်းရၢႆးၼႆၶႃႈဝႃႈ ၸဝ်ႈၸွႆႉမၢင်းရၢႆး ၸဝ်ႈၵႅမ်မိူင်းမၢင်းရၢႆး ၸဝ်ႈၼုမ်ႇမၢင်းရၢႆးၼႆၶႃႈၼေႃႈ။ ဢၼ်ၼၼ်ႉပဵၼ် သၢႆပီႈသၢႆၼွင်ႉၵၼ်တင်းၸဝ်ႈၶုၼ်ႁေႃၶမ်းမၢင်းရၢႆး တီႈၵဵင်းႁၢႆးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈၾႃႉမိူင်းတႆး ၸဝ်ႈၾႃႉၵဵင်းတုင်ႁဝ်း လႄႈတင်း ၸဝ်ႈၾႃႉၵဵင်းမႂ်ႇၼႆႉ ပဵၼ်ၶူၺ်ပီႈၶူၺ်ၼွင်ႉၵၼ်ၼႆၶႃႈၼေႃႈ။ ၼႆႉၶိုၵ်ႉၶႅမ်ႉတႄႉတႄႉၶႃႈ လီဢၢၼ်ႇၼႃႇၶႃႈၼေႃႈ ပပ်ႉပိုၼ်းတႆးႁဝ်းၼႆႉၶႃႈၼႃႇ။ ၼႆႉ ဢမ်ႇပေႃးသူႈလႃႈလီမီးၶႃႈၼေႃႈ ပပ်ႉပိုၼ်းတႆးႁဝ်း။ ၼႆႉၸဝ်ႈလၢဝ်ၶမ်း ၼႆႉၸဝ်ႈၾႃႉၵဵင်းတုင်ၶႃႈၼေႃႈ။ ၼႆႉၸဝ်ႈၾႃႉၸၢႆးလူင်ၵဵင်းတုင်ၶႃႈၼႃႇ။ ၼႆႉၸဝ်ႈၾႃႉၸၢႆးလူင် ၸဝ်ႈလၢဝ် လၢၼ်ၸဝ်ႈၾႃႉၵွၼ်းၵႅဝ်ႈ ၼႂ်းမိူင်းၵဵင်းတုင်ပုၼ်ႉၶႃႈၼႃႇ။ ၸဝ်ႈၾႃႉၵွၼ်းၵႅဝ်ႈ ဢိၼ်းထလႅင် ၽူႈသၢင်ႈႁေႃလူင်ၵဵင်းတုင်ၼႆႉ ၵေႃႉၼႆႉၶႃႈ ႁေႃလူင်ၵဵင်းတုင် ဢၼ်မၢၼ်ႈယႃႉလႅဝ်ၵႂႃႇ မိူဝ်ႈ 1991 ၼၼ်ႉၶႃႈၼႃႇ။ ႁေႃလူင်ၵဵင်းတုင် ဢၼ်ၼၼ်ႉပဵၼ်ၼႆၶႃႈၼေႃႈ။ မၢၼ်ႈၶဝ်ၵေႃႈ တိုၵ်ႉႁႃႁဵတ်းၶိုၼ်းဢၼ်မႂ်ႇပၼ်ၵူၺ်းၼႆၶႃႈၼေႃႈ။ ၼႆၶႃႈ ၶႅမ်ႉ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးမီးၶၢဝ်းယၢမ်းၵေႃႈ ၶႃႈတေမႄးဢၢၼ်ႇၶိုၼ်း ၽိုၼ်ႉၶိုၼ်း ပိုၼ်းၵဵင်းတုင်ၶႃႈၼေႃႈ။ ယဝ်ႉၵေႃႈ ၵွႆႈမႃးၽၢၵ်ႇပၼ်ပီႈၼွင်ႉၶဝ် ၼႂ်းၾဵတ်ႉသ်ပုၵ်ႉ ၼႂ်းယူႇထုပ်ႉၼႆၶႃႈ ပႂ်ႉပၼ်ဢဵၼ်ပၼ်ႁႅင်းၵၼ်။ ယႃႇပေလိုမ်းတဵၵ်းတိတ်းတၢမ်း လႄႈ တဵၵ်းသပ်ႉသၶရၢႆႉပၼ်ၼႆၶႃႈၼေႃႈ။ ပေႃးပဵၼ်ၼႂ်းယူႇထုပ်ႉၼႆၵေႃႈ တဵၵ်းပၼ်ႁိင်ႇလမ်လမ်ၼၼ်ႉၶႃႈၼေႃႈ။ မၼ်းတေဢွၵ်ႇမႃးသၢမ်လုၵ်ႈၶႃႈၼေႃႈ။ တဵၵ်းပၼ်လုၵ်ႈတၢင်းၼိူဝ်မၼ်းထႅင်ႈၵမ်းၼိုင်ႈၼႆၵေႃႈ ပွင်ႇဝႃႈ တဵၵ်းတိတ်းတၢမ်း တဵၵ်းသပ်ႉသၶရၢႆႉယဝ်ႉၼႆၶႃႈၼေႃႈ။ ပေႃးဝႃႈၶႃႈဢွၵ်ႇမႃးၶၢဝ်ႇမႂ်ႇမႂ်ႇၼႆၵေႃႈ ပီႈၼွင်ႉၶဝ်တေလႆႈႁၼ်ထႅင်ႈ တေလႆႈႁၼ်ဝႆးဝႆး ဢွၼ်တၢင်းပိူၼ်ႈသုတ်းၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ႁၵ်ႉပီႈၼွင်ႉတႆး ၵူႈၵေႃႉၵူႈၸဝ်ႈ ၵူႈဝၢၼ်ႈၵူႈမိူင်းၼႆၶႃႈၼေႃႈ။ ၸဵမ်ပီႈၼွင်ႉတႆးဢေႃႈၶႃႈ ဢၼ်ၼႂ်းမိူင်းလႄႈၼွၵ်ႈမိူင်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။